ၶေႃႈၵႂၢမ်း 10 ၶေႃႈ ဢၼ်ပေႃႈၼၢင်းဝိသႃႇၶႃႇ သင်ႇသွၼ်လုၵ်ႈယိင်းမၼ်းဝႆႉ။ ၶေႃႈၵႂၢမ်း 10 ၶေႃႈ ဢၼ်ပေႃႈၼၢင်းဝိသႃႇၶႃႇ သင်ႇသွၼ်မၼ်းၼၢင်းဝႆႉၼၼ်ႉ ပဵၼ်သင်လၢႆလၢႆ ဢၼ်ဝႃႈၼၼ်ႉ ၼႂ်းဝီႇတီႇဢူဝ်ႇႁူဝ်ၼႆႉ တေမႃးမွၵ်ႇလၢတ်ႈၼႄပၼ် ၽူႈထွမ်ႇငိၼ်းႁဝ်းၶဝ်တင်းသဵင်ႈ။ ၶေႃႈမၢႆၼိုင်ႈ ၽႆးၼႂ်းႁိူၼ်း ယႃႇဢဝ်ဢွၵ်ႇၼွၵ်ႈႁိူၼ်း။ တီႈပွင်ႇၵႂၢမ်းမၢႆမၼ်းၸိုင် ပၼ်ႁႃလွင်ႈသုၵ်ႉယုင်ႈ ၼႂ်းၼႃႈႁိူၼ်းႁဝ်းၼင်ႇၵၼ်ၼၼ်ႉ ယႃႇပေဢဝ်ဢွၵ်ႇၵႂႃႇလၢတ်ႈၼႄပိူၼ်ႈတၢင်းၼွၵ်ႈ ႁႂ်ႈၵူၼ်းတၢင်းၼွၵ်ႈႁူႉၸွမ်း လွင်ႈသုၵ်ႉယုင်ႈၼႂ်းၼႃႈႁိူၼ်းႁဝ်း။ ၶေႃႈမၢႆသွင် ၽႆးတၢင်းၼွၵ်ႈ ယႃႇဢဝ်ၶဝ်ႈၼႂ်းႁိူၼ်း။ တီႈပွင်ႇၵႂၢမ်းမၢႆမၼ်းၸိုင် ပၼ်ႁႃလွင်ႈသုၵ်ႉယုင်ႈတၢင်းၼွၵ်ႈၸိူဝ်းၼၼ်ႉၵေႃႈ ယႃႇပေဢဝ်ၶဝ်ႈမႃးၼႂ်းႁိူၼ်းႁဝ်း။ ပၼ်ႁႃလွင်ႈသုၵ်ႉယုင်ႈ ဢၼ်လႆႈထူပ်းလႆႈႁၼ်လႆႈယိၼ်းတၢင်းၼွၵ်ႈၸိူဝ်းၼၼ်ႉၵေႃႈ ဝႆႉပႅတ်ႈတၢင်းၼွၵ်ႈသေ ယႃႇပေဢဝ်ၶဝ်ႈမႃးသုၵ်ႉယုင်ႈၸွမ်း ၼႂ်းၼႃႈႁိူၼ်းႁဝ်း။ ၶေႃႈမၢႆသၢမ် ၵေႃႉတေယွၼ်းၶိုၼ်းလႆႈၵွၼ်ႇ ၸင်ႇသွၼ်ႇပၼ်ယိမ်။ တီႈပွင်ႇၵႂၢမ်းမၢႆမၼ်းၸိုင် ၵူၼ်းၸိူဝ်းဢၼ် ၶႂ်ႈယွၼ်းၵူႈယိမ်ၶူဝ်းၶွင် ဢုၵ်ႉၸႃႇငိုၼ်းၶမ်းႁဝ်းၸိူဝ်းၼၼ်ႉ ပေႃးဢမ်ႇပဵၼ်ၵေႃႉဢၼ်ႁဝ်းယွၼ်းၶိုၼ်းလႆႈၼၼ်ႉ ယႃႇပေပၼ်ၶဝ်ၵူႈယိမ်။ ၶေႃႈမၢႆသီႇ ၵေႃႉဢမ်ႇမေႃတႅၼ်းၶိုၼ်း တိုၼ်းယႃႇပၼ်ယိမ်။ တီႈပွင်ႇၵႂၢမ်းမၢႆမၼ်းၸိုင် ၵူၼ်းၸိူဝ်းဢၼ်မႃးၵူႈယိမ်ၶူဝ်းၶွင် ဢုၵ်ႉၸႃႇငိုၼ်းၶမ်းႁဝ်းယဝ်ႉသေ ဢမ်ႇမေႃမႃးတႅၼ်းၶိုၼ်း ယွၼ်းၵေႃႈဢမ်ႇပၼ်ၶိုၼ်းၼၼ်ႉ တိုၼ်းယႃႇပၼ်ၶဝ်ၵူႈယိမ်လႃးလႃး။ ၶေႃႈမၢႆႁႃႈ ၵေႃႉထုၵ်ႇပၼ်ၸင်ႇပၼ်။ တီႈပွင်ႇၵႂၢမ်းမၢႆမၼ်းၸိုင် သင်ဝႃႈၵူၼ်းၼႂ်းၸိူဝ်ႉၶိူဝ်း ပီႈၼွင်ႉၸဝ်ႈၵဝ်ႇလႄႈ ၵူၼ်းႁိမ်းႁွမ်းႁဝ်းၸိူဝ်းၼၼ်ႉ ဢမ်ႇတဵမ်ထူၼ်ႈ မီးလွင်ႈယၢပ်ႇၽိုတ်ႇၵိၼ်းၸႂ်ၸိုင် ယႃႇပေမုင်ႈမွင်း လွင်ႈတွပ်ႇတႅၼ်းၶိုၼ်းသင်သေ ၸွႆႈထႅမ်ၶဝ်ၵႂႃႇၸွမ်းၼင်ႇပွင်ပဵၼ်လႆႈ။ ၶေႃႈမၢႆႁူၵ်း ႁႂ်ႈတူၺ်းတီႈၼင်ႈသၢင်ႇထုၵ်ႇ ယႃႇယူႇတီႈသုင်။ တီႈပွင်ႇၵႂၢမ်းမၢႆမၼ်းၸိုင် တီႈယူႇတီႈၼင်ႈဢၼ်သုင်သေ တီႈၼင်ႈဢၼ်ပေႃႈမႄႈ ပေႃႈၸဝ်ႈမႄႈၸဝ်ႈ ၸဝ်ႈၽူဝ်ၶဝ်ၼင်ႈၼၼ်ႉ တီႈဢၼ်ဢမ်ႇလွတ်ႈတၢင်းၽိတ်းၸိူဝ်းၼၼ်ႉ ယႃႇပေယူႇ ယႃႇပေၼင်ႈ ႁႂ်ႈၼင်ႈတီႈဢၼ်တႅမ်ႇသေၶဝ်။ ၶေႃႈမၢႆၸဵတ်း ၵူၼ်းလူင်ၵိၼ်ၵွၼ်ႇ ၸင်ႇၵွႆႈဝၢႆးလင်။ တီႈပွင်ႇၵႂၢမ်းမၢႆမၼ်းၸိုင် ၽွင်းမိူဝ်ႈတေၵိၼ်ၶဝ်ႈၼၼ်ႉ ႁႂ်ႈလဵင်ႉပေႃႈမႄႈ ပေႃႈၸဝ်ႈမႄႈၸဝ်ႈလႄႈ ၸဝ်ႈၽူဝ်ၶဝ် တၵ်းၵွၼ်ႈဢွၼ်တၢင်း ၵိၼ်ဢွၼ်တၢင်းၵွၼ်ႇ ၸင်ႇၵွႆႈတၵ်းၵွၼ်ႈ ၵိၼ်ဝၢႆးလင်။ ၶေႃႈမၢႆပႅတ်ႇ ၸိူဝ်းၶဝ်ၼွၼ်းၵွၼ်ႇ ၸင်ႇၵွႆႈဝၢႆးလင်။ တီႈပွင်ႇၵႂၢမ်းမၢႆမၼ်းၸိုင် မိူဝ်ႈပႆႇၼွၼ်း ဢွၼ်တၢင်းတေၼွၼ်းၼၼ်ႉ ႁႂ်ႈတူၺ်းထိုင်လုမ်းလႃး ႁဵတ်းပႃးဝေႇယႃႇဝိတ်ႉၸပၼ် ပေႃႈမႄႈ ပေႃႈၸဝ်ႈမႄႈၸဝ်ႈ ၸဝ်ႈၽူဝ်ၶဝ် ႁႂ်ႈယဝ်ႉတူဝ်ႈလီငၢမ်းၵွၼ်ႇ ၸင်ႇၵွႆႈၶဝ်ႈၵႂႃႇၼွၼ်းဝၢႆးလင်။ ၶေႃႈမၢႆၵဝ်ႈ ႁႂ်ႈၼပ်ႉယမ်ပၼ် မိူၼ်ၼင်ႇဢၼ်ၼပ်ႉယမ်ပေႃႈမႄႈ။ တီႈပွင်ႇၵႂၢမ်းမၢႆမၼ်းၸိုင် ႁႂ်ႈမေႃတူၺ်းထိုင်လုမ်းလႃး ပႂ်ႉပႃးၸဝ်ႈၽူဝ် မိူၼ်ၼင်ႇဢၼ်ႁဝ်းတူၺ်းထိုင်လုမ်းလႃး ပႂ်ႉပႃးပေႃႈမႄႈႁဝ်းၼၼ်ႉ။ ၶေႃႈမၢႆ 10 ႁႂ်ႈမေႃၼပ်ႉယမ်ငဝ်ႈၸဝ်ႈႁိူၼ်း။ တီႈပွင်ႇၵႂၢမ်းမၢႆမၼ်းၸိုင် ႁႂ်ႈမေႃၵပ်းသိုပ်ႇလၢတ်ႈတေႃႇၸဝ်ႈၽူဝ်လႄႈ ႁႂ်ႈမေႃၼပ်ႉယမ်ၸဝ်ႈၽူဝ် ႁႂ်ႈဝႆႉၵႃႈၶၼ်ၸဝ်ႈၽူဝ် ၸွမ်းၼင်ႇၶဝ်ပဵၼ်ငဝ်ႈၸဝ်ႈႁိူၼ်းၵေႃႉၼိုင်ႈသေ ႁႂ်ႈပိုင်ႈဢိင်ၶဝ်ၵႂႃႇၼႆယဝ်ႉ။ ၶေႃႈၵႂၢမ်း 10 ၶေႃႈ ဢၼ်လႆႈမွၵ်ႇလၢတ်ႈၼႄမႃး တင်းသဵင်ႈၸိူဝ်းၼႆႉ ပဵၼ်ဢၼ်ပေႃႈၼၢင်းဝိသႃႇၶႃႇ သင်ႇသွၼ်ၼၢင်းဝိသႃႇၶႃႇဝႆႉ ဢၼ်ၼၢင်းယိင်းၵူႈၵေႃႉ ထုၵ်ႇလီႁူႉဝႆႉၼႆယဝ်ႉ။